လွႆလႆႈၼႃႇ။ သင်ဝႃႈ ဢဝ်ၵႃႈၼႆႉၵႂႃႇၼႃႈ ႁဵတ်းသင်ၵေႃႈ တေႃႇၵေႃႇသင်ၵေႃႈ ၵျႃႉၵႃႉသင်ၵေႃႈ ဢွင်ႇထွင်ႇတႅင်းၵေႃႈ ၸင်ႇႁႂ်ႈမၼ်းယွပ်ႇ ၸင်ႇႁႂ်ႈပေႃးၵျႃႉသေ မုၵ်ႉၵူႈပွၵ်ႈပွၵ်ႈ တၢင်းယၢၼ်ႇၽၢတ်ႇလွင်ႈတၢင်းမႆႈဝႃႈ ႁဵတ်းဢီႈသင်ၵေႃႈ ၸင်ႇႁႂ်ႈမၼ်းလႆႈ ၶႆႈသင်ၵေႃႈ ၸင်ႇႁႂ်ႈမၼ်းၵျႃႉ ၵႃႉသင်ဝႃႈၼႆၵေႃႈ ၸင်ႇႁႂ်ႈမၼ်းဢွင်ႇ။ ၶွင်ဢၼ်တႃႇလဵဝ်ၼႆႉ ႁဝ်းၸွႆႈသူႇသူႇတွင်း ႁႂ်ႈယွင်ႈၵွင်ႈ ၶေႃႈၵႂၢမ်းပျႃးလီလႆႈလႅင်းပွင်ႇ ပေႃးဝႃႈႁဵတ်းၼႃႇ ပုၵ်ႈယၢဝ်းထူၼ်ႈ ၵူဝ်ပီႈၼွင်ႉဢမျႃး သမ်ႉၼႄၽလင် ၼႂ်းၵူၼ်းၼႃႈယွင်ႈ ႁဵတ်းၼႆၼႃႇ။ ၶၢၼ်ႉၸႂ်ၵမ်းၶႃႈ ၼႆႉၵေႃႈ ႁႃၶၼ် သဝၢတ်ႇတီႇၶႃႈ ဢေႃႈၶႃႈၼႃႇ။ ဢေႃႈ တီႈၶႃႈ ၸွမ်းၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈၶႃႈ ဢွင်ႇပႅတ်ႇပိူင်ၼၼ်ႉလႄႈ ႁဝ်းၶႃႈၸင်ႇလႆႈ ၵႃႇရဝ ၶုပ်ႉၶွပ်ႈ ၵုင်ႇမုၼ် ၽြႃးပဵၼ်ၸဝ်ႈလႄႈ ႁႂ်ႈသႃႇသၼႃႇပေႃး ၸိုၼ်ႈႁိူင်းပိူင်းသႂ်ၼၼ်ႉ မီးၸိူင်ႉၼင်ႇၼႆ တီႈၶႃႈဢေႃႈ။ ႁဝ်းၶႃႈၼႆၵေႃႈ ႁႂ်ႈမိူၼ်ၼင်ႇ သွင်ၶမ်း သုမ်ႇငမ်းသေၵမ်း တီႈၶႃႈဢေႃႈ။ ဢွင်ႇသီႇယတု ဢွင်ႇသုမင်ႇၵလႃႇ ဢွင်ႇၵႂႃႇၼႃႈၶၢဝ်း ယိုတ်ႈယၢဝ်းႁိုင်။ ဢွင်ႇၼင်ႇ ပုတ်ႉထၵေႃးတမ ပိူင်ထိူၵ်ႈႁွင်ႇ ပလၢင်ႇတေႃႇ ႁိမ်းငဝ်ႈပေႃးထိၽူၺ်ၼိုင်ႈ။ ထိုင်တီႈသူင်မိူၵ်ႈၸႂ် ၵျိူၵ်ႈၸမ်ဝၼ်းၶမ်ႈ ၵျၢမ်ႇၶိုင်ယွၼ်း ၼႄၶိုင်ယွၼ်း။ ၸင်ႇတင်ႈၸူးဢဝ်သိုၵ်းမူႇ ပူႇပႃႇၼမ်ၼႃႇ သတ်းလုပ်ႇယိူင်ႈ ယိမ်းၵွင်ႈလႅဝ် ႁွၵ်ႇႁူဝ် ယၵ်ႉၵိူင်ႇၶွၼ်း။ ၵွၼ်ႇတပ်ႉသိုၵ်း ဢၢင်ႈတိုၵ်း ပုင်ႇၵၼ်ႇတေႃႇလၢၼ်ႇ သႂ်ႇၶမ်း ၸဝ်ႈငဝ်းသႅင်ၼႆႉၼႄႇ။ တူၺ်းလူမိုဝ်းမၼ်း ယေႇၽၢႆႇ 500 တႃမၢတ်ႈ မိုၼ်းလိူၵ်ႈငိူတ်ႈၸမ်ၵၼ် ဢိူဝ်ႈ ၸၢင်ႈဢႃသွႆႈ သဵင်မႆႈၵျၢမ်းၶႅင်။ ႁႅင်ႇဢိူမ်ႈၸမ် ၶပ်ႉမႃးဝႃႈ လူင်လႄႈ လူင်လႄႈ ဢေႇႁႃႇ တေမီးၽူႈဢၼုၸွမ်း ႁူမ်ႈႁွမ်းယူႇၼမ်ၶိုၼ်း။ ၸႂ်ႈယူႇၶႃႈ ၸႂ်ႈယူႇၶႃႈ ၸုမ်းၸႃႉၶဝ် လုၵ်ႈသိုၵ်းၵုၵ်ႉတေ သၢၵ်ႈသေႇၶၢမ်ႇ ဢွၼ်ႁူၼ်ပိုၼ်းပိုၼ်း။ တိုၼ်းဝႃႈ မႂ်းသမ်ႉမီး ၸဝ်ႈလႆႈႁူႉၸွမ်း ႁူမ်ႈႁွမ်းသၢၵ်ႈသေႇၶၢမ်ႇ ၸၢမ်းလၢတ်ႈမႃးပၼ်လူးၼႆၼႄႇ။ ၵမ်းၼၼ်ႉ ၸဝ်ႈၸင်ႇယုၵ်ႉဢဝ်ၼိဝ်ႉမိုဝ်း ၸီႉၸူးပထဝီႇ လိၼ်မျႃးႁွင်ႇတၼ်း ၸၼ်တေႃႇယိၼ်းလႆႈပဵၼ်ႁၢင်ႈၼၢင်းၵုပ်ႉ ဝၢင်းလႆႈႁၼ်ႁူႉၸွမ်းယူႇႁိုဝ်တိင်။ ဝႃႈသုင်ထႃႇလီသႅင် ဢီႇၸွႆႈႁူၼ်ၼၢတ်ႈ လဝ်ႈၼုမ်ႇသႅင်ယိင်း။ ထိင်းပႂ်ႉၸွမ်းႁူမ်ႁွမ် သၵ်းသေၶၢမ်ႇ ၶမ်းၸဝ်ႈဢၼ်ဢွၼ်ႇ ၶမ်းၸဝ်ႈဢၼ်ဢွၼ်ႇတႄႉ။ မိုဝ်းဢွၼ်ႇဢွင်ႇၽႃႇၵေႇသႃႇ ႁွတ်ႈလူင်းၶူင်းယၢဝ်းယႂ်ႇ မႄးလိတ်ႈၽႅတ်ႈထွၼ် ဢွၼ်ၽွမ်ႉၵၼ်မုင်ႈတူၺ်း ႁူႉၵူၺ်းဝႃႈ ပဵၼ်ၼမ်ႉၼွင်လွင်ႈႁႅင်းၵဝ်ႈလႅင် လုပ်ႇသူင်လိူင်။ သင်ဝႃႈၸဝ်ႈဢွင်ႇပႄႉမၼ်းၼၢတ်ႈ ပဵၼ်ၺၢတ်ႈၶမ်းၽြႃးယႂ်ႇမုၼ်ႁိူင်း။ ႁဝ်းၶႃႈသေၵေႃႈ တိူင်းယိူင်ႈသူႇ မၼ်းဢွင်ႇၵၼ်သဵင်ႈတၢင်းလူင် ၵၼ်သဵင်ႈတၢင်းလူင်ၶႃႈၼေႃႈ။ သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး။ ငိုၼ်းၼမ်ဢမ်ႇၶၢၼ်ႉ ၵၢၼ်ၼမ်ဢမ်ႇၵူၼ်ႈ ငိုၼ်းၼမ်ၸႂ်ၼုမ်ႇ ၶဝ်ႈၵုမ်ႇၸႂ်လူၼ်ႉ ငိုၼ်းၼမ်ဢမ်ႇၶႃႈၵေႇ ဢမ်ႇၼမ်ဢမ်ႇဢေႇ ယေႇၶႅၼ်ႇၵျႂႃႇ ငိုၼ်းၼမ်ၶမ်းပေႃး လေႃးၽယေႇၶႅၼ်ႇယႂ်ႇ ငိုၼ်းၼမ်ဢမ်ႇမီးလုၵ်ႈ တုၵ်ႉၶလိူဝ်ၸိူဝ်ႉၽၢၼ် ငိုၼ်းဢမ်ႇၸၢင်ႈႁႃ ၼႃႈဢမ်ႇၸၢင်ႈႁဵတ်း ငိုၼ်းဢေႇလုၵ်ႈသမ်ႉၵိုၼ်း ႁႃဝၼ်းၶိုၼ်း ဢမ်ႇၵုမ်ႇလႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၵျႃႇ ၸုမ်ႈၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈဢဝ်သႅင်ၽႆး ဢေႃးဝႃႇတတြႃး တၢင်းၵဵဝ်ႇၸႃႇ လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေမီးသႅင်ၽႆးထွင်ႇပိူင်ပၼ် ၵၢမ်ႇၸတႃႇ ဝႃႇသၼႃႇ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ တေႁပ်ႉၶၢမ်ႇဢဝ်ၽွၼ်းလီ ႁဵတ်းႁၢင်ႈသၢင်ႈပွင် သၼ်ႇတႃႇၵၢင်ၸႂ် တေမီးၽွၼ်းလီယူႇၼႂ်းမၼေႃးၵမ်ႇ မၵ်ႉႁူဝ်ၸႂ်သေလႄႈ လႆႈမီးတၢင်းၸႅတ်ႈၸႅင်ႈ တၢင်းလႅင်းပၢင်ႇ ထွင်ႇပိူင်ပၼ် ပိင်ႇၺႃႇၺၢၼ်ႇ သဵၼ်ႈတၢင်းသၢႆတၢင်း ၼႃႈတီႈၵၢၼ်ငၢၼ်း ၼႃႈႁိူၼ်းတႃယေး ၽူဝ်မေး ထုၵ်ႇမေႃပေႃးၵႂၢမ်း ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်း ယၢၼ်ၶိုၼ်ႈ ၸိုၼ်ႈသႃႇ သႂ်ယႃသိူဝ်းၸႂ် ယူႇၼႂ်းသၽႃႇဝၵႄႈၵၢင် ဝၢၼ်ႈမိူင်းလႄႈသေတႃႉၼႆၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ တဵမ်ထူၼ်ႈ ၸေႇၸုင်ႇ လွင်ႈတၢင်းယူႇလီ လွင်ႈတၢင်းမၢၵ်ႈမီး လွင်ႈတၢင်းႁတ်းႁၢၼ် တႃႇတီႈတေၽွင်ပွင်ၵၢၼ်ႁႃလဵင်ႉတွင်ႉ ၼင်ႇႁိုဝ်တေၼပ်ႉယမ်တေႃႇၵၼ် တေႃႇပီႈတေႃႇၼွင်ႉ တေႃႇပေႃႈတေႃႇမႄႈ ဢုၵ်ႉၸႃႇပိၵ်ႉၸေး ႁိူၼ်းယေး ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ပိၵ်ႉၸေး ဢယေးယႂ်ႇ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ၼႆလႄႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၶတ်းၸႂ်ၵျိူဝ်းၸႃး ဢဝ်မႃးယိပ်းယိုၼ်ႈသူင်ႇပၼ် ႁႂ်ႈပီႈၼွင်ႉတႆး လႆႈမူၼ်ႈလႆႈပျေႃႇလႆႈၵျေႃႇ တၢင်းပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ မေႃဢုပ်ႇမေႃလၢတ်ႈ မေႃဢုပ်ႇမေႃဢူဝ်း မေႃၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၸွမ်းၵၼ် တႄႇဢဝ်ငဝ်ႈတေႃႇထိုင်ပၢႆ ၸႃႇၵ ၸႅင်ႈမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပေႃးမိူၼ်ၼင်ႇၶမ်ႈၶိုၼ်းလိူၼ်လႅင်း ၸိူဝ်းငၢႆး ၸၢႆးၸွင်ႇတေဝၼ်းၶိုၼ်းၶႆႈၸႂ် ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်ႈ မွင်းယၢမ်းမႅတ်ႈလဵဝ်ၶႃႈ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်းၼွမ်းဝႆႈ ၽဵတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈဢေႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ဢေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်း ၸိူဝ်းၸမ်ႉပႆႇလႆႈၸႃႇၵႃႇ ၸႅၵ်ႇမႅင်ႇၽႄႈ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၼႆၵေႃႈ ၸႃႇၵႃႇ ၸႅၵ်ႇမႅင်ႇၽႄႈ သျႄးပၼ်သေလႄႈ ၼဵၵ်းတိတ်းတၢမ်းဝႆႉ ၼင်ႇႁိုဝ်တေလႆႈပဵၼ်ပုၼ်ႈၼိုင်ႈၶႃႈ။ ႁႂ်ႈႁဝ်းၶႃႈလႆႈပဵၼ် ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးထွင်ႇ ပိူင်ပၼ်ၵၢမ်ႇၸႃႇတႃႇဝႃႇသၼႃႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၼႂ်းၸၢတ်ႈပၢၼ်ၵူၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ ၸိုၼ်ႈၸႃႇသႂ်ယႃႇသိူဝ်းၸႂ် တူၵ်းယူႇသၽႃႇဝဝၢၼ်ႈမိူင်း လႆႈၵတ်းမေႃယူႇၸွမ်း လႆႈမႆႈမေႃယူႇၸွမ်း ပဵၼ်ၽေးၶဵၼ်မေႃငိူင်ႉဝႄႈ ဢလူဝ်းလူဝ်းလူဝ်း ၵႄႈၶၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉလုၵ်ႈလၢၼ်ပီႈၼွင်ႉတႆး မေႃငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ မီးတၢင်းႁိူဝ်ႈႁိူင်းပိူင်းသႂ်ပၼ် တၢင်းသိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇၵေႃႈ ၶတ်းၸႂ်ၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း တႃႇတီႈတေဝိၼ်ႇဝၢႆႇၵႂႃႇ တၢင်းတီႈမၼ်းပဵၼ်ၵုသူဝ်ႇၽွၼ်းလီ ႁဵတ်းႁၢင်ႈသၢင်ႈပွင် ၸဵမ်ၼမ်ဝႃႇသၼႃႇလႄႈ ပႃႇရမီႇ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ပၢၼ်ၵူၼ်းႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး လႆႈၶတ်းၸႂ်ပိၵ်ႉဢိုတ်းပႅတ်ႈ တီႈပဵၼ်ဢၵုသူဝ်ႇ ဢမ်ႇဝိၼ်ႇဝၢႆႇၵႂႃႇႁဵတ်း ၵႂႃႇႁၢင်ႈ ၵႂႃႇသၢင်ႈ ၵႂႃႇပွင် ဢမ်ႇလီၵႂႃႇ ၸွမ်းၵူၼ်းမိူၵ်ႈၵူၼ်းလိူင်ႇသေလႄႈ တူၵ်းထွင်ႇယူႇၼႂ်းသၽႃႇဝလႂ်ၵေႃႈ မေႃယိူၼ်ႉမေႃၵၼ်ႈ တုၵ်ႉၶႁူမ်ႈၶီ မီးႁူမ်ႈၶၢမ်ႇ ႁပ်ႉၶၢမ်ႇ ၸၢမ်ႇၸေႇ ၸိမ်ႇဢုၵ်ႉၸႃႇ ပိၵ်ႉၸေႇၽူဝ်မေး ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် ၶိုင်ပွင်ၼႃႈၵၢၼ်ၼႃႈႁိူၼ်း တေတူဝ်ႈတွၼ်းၵႂႃႇၼႃႈ လႆႈလႅၵ်ႈလၢႆႈယုၵ်ႉယွင်ႈ တၢင်းပဵၼ်ယူႇသၽႃႇဝၼႂ်းပၢၼ်ၵူၼ်း။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမေႃမူၼ်ႉမေး တေဢမ်ႇသေႉၼေးယႃႉ တဝ်ႈၵဝ်းတေႃႇၽႂ်လႂ် ပၢၼ်ပဵၼ်ၵူၼ်း ၵူၼ်းမူၼ်ႉမေး တေလီသေၵူၼ်းသေႉၼေး မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉမူၼ်ႉမေးၵျၢင်ႉ မွင်ၵေႃႉသေႉၼေးၵျၢင်ႉ မွင်ၵေႃႉၼႆႉ ၶဝ်ႈတေမႃးပေႃးဢမ်ႇမီး တၢင်းၵႂႃႇၼေးႁင်းပိူၼ်ႈ၊ ၶူဝ်းတေၼုင်ႈတေလၢႆးပေႃးဢမ်ႇမီး တၢင်းၵႂႃႇၼေး တၢင်းၵႂႃႇထၢင်ႇလဵၵ်ႉထိူမ်လူင်တေႃႇပိူၼ်ႈ။ ၼၼ်ႉၵွပ်ႈပိူဝ်ႈဝႃႈ ပၢၼ်ၵူၼ်း ဢမ်ႇပႆႇပွင်ႇၸႂ်ဝႃႈ ၵႃႇယၵမ်ႇဢပျတ်ႈပဵၼ်ၼင်ႇႁိုဝ် ဝၸီႇၵမ်ႇဢပျတ်ႈပဵၼ်ၼင်ႇႁိုဝ် မၼေႃးၵမ်ႇဢပျတ်ႈပဵၼ်ၼင်ႇႁိုဝ် ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼင်ႇလႆႈထွမ်ႇၵႂၢမ်း လွင်ႈမုၼ်တူၼ်ႈၸႂ်ပၼ် ၸိူဝ်းၸႃႉၶႅၼ်ႇလူင်ႉလႅၼ်ႇ လွင်ႈႁႆႈလွင်ႈတိုင်ႈ ဢလူဝ်း ပေႃးၸေးလေးလႆႈထွမ်ႇၵႂၢမ်းပုၵ်ႈၼႆႉယဝ်ႉ ၸိူဝ်းၸႃႉပိူၼ်ႈပဵၼ်ပၢႆးမွၼ်း လွင်ႈႁႆႈလွင်ႈတိုင်ႈၼႆႉ လဵတ်းတိင်ႇၶႅၼ်ႇဝႃႈ ႁႆႈတလမ်ၶႅၼ်ႇဝႃႈ ၸႃႉၸိူဝ်းၼႆႉ ထွမ်ႇၵႂၢမ်းပုၵ်ႈၼႆႉ ႁႆႈမိူဝ်ႈလႂ် လဵတ်းတိင်ႇမိူဝ်ႈလႂ် ၵျေႃႇၼႃႇ ပေႃးၸေးလေး ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ ၶိူဝ်းတႆးႁဝ်း ၼမ်ႉၵႂၢမ်းၶွင်ၼၢင်းၼၢင်း ၶမ်ႈၶိုၼ်းလိူၼ်လႅင်း ထွမ်ႇယိၼ်းၸွမ်းၵၼ် လွင်ႈမုၼ်တူၼ်ႈၸႂ်ပၼ်ၶႃႈ။ ၵွပ်ႈပိူဝ်ႈဝႃႈ ၸၢတ်ႈပၢၼ်ၵူၼ်းႁဝ်း မီးၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၵိရိယႃႇတၢင်းပဵၼ်ၵူၼ်း လူဝ်ႇမေႃ ပိူၼ်ႈႁွင်ႉဝႃႈ လူဝ်ႇမီးၵိရိယႃႇ တႃႇတီႈတေမႃး ပွင်လေႃးၵၼ် ႁႂ်ႈမၼ်းပဵၼ်ၵူၼ်းၼိုင်ႈၵေႃႉ ပီႈၼွင်ႉႁဝ်းၶႃႈ။ မွင်ၵေႃႉၵဵဝ်ႇၵိၼ်ၸၢင်ႇ မွင်ၵေႃႉၵဵဝ်ႇၵိၼ်ၸဵမ် မွင်ၵေႃႉၵဵဝ်ႇၵိၼ်ဝၢၼ် မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဢရၸႃႇတၢင်းပဵၼ်ၵူၼ်း ႁဝ်းၵေႃႈလူဝ်ႇမေႃ ပိူၼ်ႈႁွင်ႉဝႃႈ မေႃၽေႃႇ မေႃၼွၵ်ႈ မေႃလေႃးမႃး ႁႂ်ႈမၼ်းပဵၼ်ၵူၼ်းၼိုင်ႈၵေႃႉ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉဢမ်ႇပွင်ႇၸႂ်ပၢၼ်ၵူၼ်း ႁဝ်းၵျိူၵ်ႈလွင်ႈလႂ် ႁဝ်းၵျိူၵ်ႈလွင်ႈပၢႆးမွၼ်း လွင်ႈႁႆႈလွင်ႈတိုင်ႈ ၵႂၢမ်းပၢၼ်မႂ်ႇ ၵႂၢမ်းပၢၼ်ၵဝ်ႇ ႁဝ်းၵေႃႈတေလႆႈမီးတၢၼ်ႇတၢၼ်ႇယႃႇယႃႇ တႃႇတီႈတေမႃး လွင်ႈမုၼ်တူၼ်ႈၸႂ်ပၼ် ႁဵတ်းႁႂ်ႈႁဝ်းပျေႃႇသႃႇယႃႇသိူဝ်းၸႂ် တီႈမၢၵ်ႇႁူဝ်ၸႂ်ႁဝ်းၶႃႈလႄႈ ယေႃးၵႃႇတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ တေၸွႆႈႁႂ်ႈႁဝ်း ပၢၼ်ၵူၼ်းလႆႈမူၼ်ႈလႆႈပျေႃႇ။ မွင်ၵေႃႉၵေႃႈဢမ်ႇၵျိူၵ်ႈ ၵေႃႈဢမ်ႇၵျိူၵ်ႈထွမ်ႇၵႂၢမ်း ၵဝ်ၵျိူၵ်ႈဢုပ်ႇၵျိူၵ်ႈလၢတ်ႈမဵဝ်းလဵဝ် ထွမ်ႇတြႃးမဵဝ်းလဵဝ် ၵူၺ်းၼႃႇဝႃႈ ၸႂ်ၵေႃႈၶႂ်ႈပျေႃႇမိူၼ်ၼင်ႇပိူၼ်ႈယူႇ။ ၵူၺ်းၼႃႇဝႃႈ ပိူၼ်ႈႁွင်ႉဝႃႈ ၵႂၢမ်းတႆးႁဝ်း ၵႂၢမ်းပၢၼ်ၵဝ်ႇ ၸင်းတူဝ်ၵူဝ်လီဢၢႆ လၵ်ႉသူတ်ႉၼမ်ႉ ၸိူဝ်းၼႆႉ ပီႈၼွင်ႉႁဝ်းၶႃႈ ၼၼ်ႉၵႂၢမ်းတႆးပၢၼ်ၵဝ်ႇႁဝ်း ပိူၼ်ႈလႆႈတႅမ်ႈဝႆႉ ပူႇႁဝ်းၼၢႆးႁဝ်း။ ပေႃးၸိူင်ႉၼင်ႇၼၼ် တၢင်းပဵၼ် ၵၢၼ်ပဵၼ်ၵူၼ်း ၵိရိယႃႇ တီႈႁဝ်းတေမႃးပွင်လေႃးပဵၼ်ၵူၼ်းၼိုင်ႈၵေႃႉ တေပဵၼ်ၵူၼ်းလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၼၼ်ႉ မၼ်းၵေႃႈတေလႆႈဢဝ်လၢႆမဵဝ်းလၢႆလွင်ႈ မႃးပွင်လေႃးၵၼ် ၸင်ႇၵွႆႈႁဵတ်းႁႂ်ႈတူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း ၸိူဝ်ႉၶိူဝ်းႁဝ်း ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ပဵၼ်ၼင်ႇၼႆၶႃႈၼေႃႈ။ မွင်ၵေႃႉၵေႃႈ ၶႂ်ႈထွမ်ႇၵႂၢမ်းၼမ်ၼမ်၊ မွင်ၵေႃႉ ႁႂ်ႈပေႃႈၸေးလေးဢုပ်ႇၼမ်ၼမ်၊ မွင်ၵေႃႉၵေႃႈဝႃႈ တီႈပိူၼ်ႈတွင်ႈထၢမ်ၽိတ်ႈမွၵ်ႇလၢတ်ႈပၼ်ၼၼ်ႉ ဢဝ်မႃးဢွၵ်ႇၼမ်ၼမ် ပေႃႈၸေးလေး။ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်းၼွမ်းဝႆႈၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈလဵင်ႉ ၸဝ်ႈတီႈၸဝ်ႈတၢင်း ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မၢၵ်ႇၵူဝ်းၵႆႇတႆႇ ၸိူဝ်းၸႃႉလႆႈထူမ် တီႈလိၼ်တီႈႁိူၼ်းတီႈယေး ပေႃႈမႄႈ လႆႈသိုဝ်ႉလႆႈၶၢႆ တီႈလိၼ်တီႈႁိူၼ်းတီႈယေး လႆႈတေႃႉငိုၼ်းၶမ်း ၶဝ်ႈႁိူၼ်းၶဝ်ႈယေးၵၼ်ၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ သူးတွင်းတိူင်းၶႃႈ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႃႇတီႈတေဢွၵ်ႇ တႃႇပႆတၢင်းၵႆ တႃႇဝုၼ်ႇပုၼ်ႈၽွၼ်း မီးလွင်ႈၶေႉလွင်ႈၶဵင်ႇ တေသိုဝ်ႉတေၶၢႆ ၸႃႉၸိူဝ်းၼႆႉ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉပဵၼ်ၵျႃႇသပတေး ဝၼ်းၽတ်း တီႈ 4 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 မႂ်ႇၶိုၼ်ႈ 12 ၶမ်ႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း လိူၼ် 10 တေၵႂႃႇမႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ် 10 မူၼ်း ႁူပ်ႉထူပ်းၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 7 ၶႃႈ။ တေပဵၼ်လိူၼ် 10 မူၼ်း ပွႆးလၢဝ်ဝီးတဵင်ႇ ပွႆးသွမ်းတေႃႇလူင် ပွႆးလွင်းၶဝ်ႈသွမ်းသၢၼ်။ ၶဝ်ႈသွမ်းသၢၼ်ၼႆႉ ပိူၼ်ႈတေလွင်းၵၢင်ၼႂ်တဵမ်ၸဝ်ႉ ၶွင်ဝၼ်းတၼင်းၼူၺ်ႇ ဝၼ်းတိတ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးဢၢပ်ႇမႄႈၼမ်ႉပီၼႆႉ ပိူၼ်ႈတေဢၢပ်ႇၵၢင်ၶမ်ႈ ၶွင်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 7 ၼၼ်ႉၶႃႈ တီႈလႆႈလၢတ်ႈၼႄပၼ်ၼၼ်ႉၼေႃႈ။ ဢဝ်ၼမ်ႉသႂ်ႇၼမ်ႉပုင်းၼမ်ႉၶွင် ၵွၵ်းငိုၼ်းၵွၵ်းၶမ်းသေလႄႈ တမ်းဝႆႉတီႈၵၢင်ၸၢၼ်းႁိူၼ်း ပေႃးဢႃႇၼႃႇၶွင်လိူၼ်လၢဝ် သႅင်ၶွင်လိူၼ်လႄႈလၢဝ် ထွင်ႇပိူင်းပၼ် ၼႂ်းၼမ်ႉပုင်းၼမ်ႉၶွင် ၼမ်ႉမုတ်ႉၼမ်ႉသႂ်ႁဝ်းယဝ်ႉၵေႃႈ ဢဝ်ၵႂႃႇဢၢပ်ႇ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ပိူၼ်ႈလႄႉၵၼ်ၼႃႇၶႃႈ ၼႂ်းၸၢတ်ႈပၢၼ်ၵူၼ်း ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၵူၺ်းၼႃႇဝႃႈ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႆႈလႆႈတင်းၵၢင်ၼႂ်လႄႈၵၢင်ၶမ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ပိင်ႇၺႃႇသီႇ တၢင်းႁူႉတၢင်းမေႃႁဝ်းၼၼ်ႉ မၼ်းၼမ် တၢင်းၵျၢင်ႉၵၢင်းၵမ် မၼ်းပႆႇၸိုဝ်ႈပႆႇၸႂ်ႈၼႆၵေႃႈ ယႃႇပေလိုမ်းၶႃႈၼေႃႈ။ လုၵ်ႈလၢင်းလုၵ်ႈလၢၼ် တိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇ ႁဵၼ်းလိၵ်ႈႁဵၼ်းလၢႆး ဢမ်ႇပေႃးၶႅၼ်ႇ ဢမ်ႇပေႃးလူင်ႉလႅၼ်ႇ တၢင်းလၵ်းလႅမ် မၼ်းပႆႇပေႃးၼမ် တၢင်းၵျၢင်ႉၵမ် မၼ်းပႆႇပွင်ႇ ပေႃးၼင်ႇၼၼ်ၵေႃႈ လိူၼ်မူၼ်း တႆႈပၼ်သူးတွင်းတိူင်းပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ပႅၵ်ႉသမ်ႉဝႃႈ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင်မိူဝ်ႈၼႆႉ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈဢေႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်းၼႆလႄႈ ဢမ်ႇလီတေၸႃႉ တေၼႃႈႁိူၼ်းမႂ်ႇ ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆၵေႃႈယဝ်ႉ ဢမ်ႇလီတေၼႃႈႁိူၼ်းမႂ်ႇ မၼ်းယူႇၼႂ်းၵႄႈၵၢင်ဝႃႇယူႇ ဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ၽီၵိၼ်ၵႆႇဢေႃႈ မိူဝ်ႈၼႆႉ ဢမ်ႇလီတေၸႃႉ သိုဝ်ႉၵႆႇမႃးလဵင်ႉ ၵႆႇၶႆႇၵႆႇၶၼ် ၵႆႇတေႃႇၵေႃႈယဝ်ႉ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ လွင်ႈၼႆႉ ပႆႇပဵၼ်ပုၼ်ႈၽွၼ်းလီငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီဢေႃႈ။ ၵွပ်ႈပိူဝ်ႈတၢင်းႁိူင်းပိူင်းသႂ် ၽြႃးတီႈသႅင်ႇ ၶိတ်းတူၵ်းသႂ်ႇၼင်ပၢတ်ႇသွင် ၼင်ပၢတ်ႇၵူပ်ႉ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းပႃး ၶိင်ႇၼႃႇလီႇၵွင်းမွင်းယၢမ်း ၶိတ်းတူၵ်းၺႃးသႂ်ႇၼင်ပၢတ်ႇ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉထူမ်ၼႃးလိၼ် သိုဝ်ႉၶၢႆတီႈလိၼ် ၶႅမ်ႉၼႃႇ တေၸႃႉဝဵၵ်ႈၸွၼ်ႉယႃႉထူမ်ၼႃးလိၼ် လႆႈသိုဝ်ႉလႆႈၶၢႆ ယႃႇပေလိုမ်းၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးလၢတ်ႈ ၼႂ်းၼႃႈလိၼ်မိူင်း တႃႇသေႇ 16 လႅမ်ႈ ပဵၼ်ပုၼ်ႈၽွၼ်းလီၶႃႈ။ ဢဵၼ်ဢၼ်တီႈတေသိုဝ်ႉမႃး ဢဝ်ဝႆႉပဵၼ်ဢမျၢတ်ႈၼမ်ႉတွၼ်း ပဵၼ်ပုၼ်ႈၽွၼ်းလီ မိူဝ်းၼႃႈ တေလႆႈဢမျၢတ်ႈၼမ်ႉတွၼ်းလီ။ ဢဵၼ်ဢၼ်တီႈတေဢဝ်မႃးယူႇပဵၼ်တီႈႁိူၼ်းတီႈယေး ၽူဝ်မေး ဢဵၼ်ဢၼ်တီႈတေဢဝ်မႃးၵေႃႇတင်ႈပုၵ်းတင်ႈပဵၼ်တီႈပၢႆးမၢၵ်ႈမီးၸီးပွႆးယေး ၶႅမ်ႉၼႃႇ ၽီလႄႈၵူၼ်း ၵူၼ်းလႄႈၽီ ဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း ၼပ်ႉယမ်ၵူဝ်းၵၢႆႇတေႃႇၵၼ် ၽိတ်ႈမွၵ်ႇလၢတ်ႈတေႃႇၵၼ်ယဝ်ႉ တေယူႇလူၺ်ႈၵၼ်လႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ်ၶႃႈ။ ပၢႆဢမ်ႇပေႃး မိူဝ်ႈၼႆႉ ယုၵ်ႉၶိတ်းတူၵ်းသႂ်ႇၼင်ပၢတ်ႇႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉၼႃႇၶႃႈ။ ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးလၢတ်ႈ ၸဝ်ႈတီႈၸဝ်ႈတၢင်းတႃႇသေႇ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ႈ လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးလၢတ်ႈ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃႇ တႃႇသေႇ 16 လႅမ်ႈ ပၢႆဢမ်ႇပေႃး လူဝ်ႇလူဝ်ႇ မိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ လႆႈၶမ်းလိူင် တဵမ်ထူင်ၸၢၼ်း လႆႈလီၼႃႇၶႃႈ။ ပဵၼ်ဝၼ်းၸူမ်ၶႃႈ။ တေႃႇဢဝ်ၶဝ်ႈမႃးယဝ်ႉ မၼ်းတေၸူမ်ယူႇၼႂ်းပၢၼ်ႇငိုၼ်း ၼႂ်းထူင်ၼႂ်းထွင်းၶွင်ႁဝ်း မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ၵေႃႈလႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ် လႆႈလီၼႃႇၶႃႈ။ ၸိူဝ်းၸႃႉလႆႈတေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ တႃႇတေႁႅၵ်ႈၼႂ်းဝၼ်းမိူဝ်ႈၼႆႉယဝ်ႉ မိူဝ်းၼႃႈတေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ သူးတွင်းတိူင်း ၵၢဝ်ႇထိုင် တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 4 လိူၼ် 10 မႂ်ႇ ၶိုၼ်ႈ 12 ၶမ်ႈ မိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ပီႈၼွင်ႉႁဝ်းၶႃႈ ၵႂႃႇၵၢတ်ႇၵႂႃႇၵျႃႇ ၵႂႃႇဢမ်ႇတၼ်းၶိုတ်းပိူၼ်ႈၼႆၵေႃႈ ပွင်ႇလႅင်းပၼ်ယဝ်ႉၵေႃႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ၵႂႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃးၸေးလေး ၵႂႃႇယဝ်ႉဝႃႈ သဵင်ႈပႅတ်ႈဢေႃႈ ပွင်ႇလႅင်းပၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈ တေၵႂႃႇပူႇၸေႃႇ တီႈၵျွင်းဝတ်ႉၽြႃးသိင်ဢေႃႈ ဝဵင်းၵဵင်းမႂ်ႇ ပေႃးပဵၼ်တီႈၵျွင်းၼႆႉ ပူႇၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်လၵ်းသွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ တႄႉတႄႉလႆႈ တီႈလဵဝ်ၵူၺ်းၶႃႈ။ ပေႃးပဵၼ်တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ မီးဝႆႉပၼ်ၸေးၸုင်ႇယဝ်ႉ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ဢဵၼ်ႁႅင်းတၢင်းသတ်ႉထႃႇ ၸေႇတၼႃႇ ပဵၼ်လႆႈၵႃႈႁိုဝ်ၵေႃႈ လိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၼေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ဢေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း တီႈသႅင်ႇပိူၼ်ႈ မီးၶူဝ်းလူႇပႃးၼၼ်ႉၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ ပႃႇသၢင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင် ပီႈၼွင်ႉတၢင်းမႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း တၢင်းၸွမ်တွင်း ၵႂႃႇပူႇၸေႃႇတီႈမႂ်ႇဢေႃႈ တီႈသႅင်ႇလၢၼ်ႉသီတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်ႇ ႁဝ်းလူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇၽၢႆႇၶႂႃၵမ်းလဵဝ်။ ၾႆးၶဵဝ်ၾႆးလႅင် တၢင်းသၢမ်ၽႄ မီးသၢမ်တီႈ တီႈဢွၼ်တၢင်းသုတ်းၼၼ်ႉၼေႃႈ ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶူင်ပဝ်ႇ ယူႇၼႃႈၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ဝၢႆႇၼႃႈၵႂႃႇတၢင်းဢွၵ်ႇ သႅင်ႇလၢၼ်ႉသီတႃႇၽွၼ်း ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပူႇၸေႃႇလႆႈ တီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်းၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယုမ်ႇ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယုမ်ႇ ပူႇၸေႃႇၵူဝ်းၵႆႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽွင်းယၢမ်းလိူၼ် 10 မႂ်ႇၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ မီးမိူဝ်ႈၼႆႉ ၵျႃႇသပတေး ဝၼ်းၽတ်းတီႈ 4 ဝၼ်းၸၼေႇ ဝၼ်းသဝ်တီႈ 6 ၵႃႈၼၼ်ႉၵူၺ်းယဝ်ႉ ၵိုတ်း 2 ဝၼ်းၵူၺ်းယဝ်ႉၼေႃႈ။ ၵွပ်ႈပိူဝ်ႈဝႃႈ လိူၼ် 10 တေၵႂႃႇမႂ်ႇ ၶိုၼ်ႈ 15 ၶမ်ႈ မူၼ်းတဵမ်ႁူၺ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 7 ၼႆႉယဝ်ႉ ၼႂ်းလိူၼ်ႁူၺ်ႈတီႈ 9 ၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 10 ၵေႃႈ ပွင်ႇဝႃႈ ၽိင်ႈထုင်းတၢင်းႁၢင်ႈလီ ၶိူဝ်းၸိူဝ်ႉၶိူဝ်းတႆး တႃႇဝုၼ်ႇပုၼ်ႈၽွၼ်း ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇဝႃႈယူႇၼႂ်းလေႃးၵုတ်ႉတရ လေႃးၵီႇယ သေတႃႉၼႆၵေႃႈ ၼင်ႇႁိုဝ်တေလႆႈႁဵတ်းႁၢင်ႈသၢင်ႈပွင် ၵုသူဝ်ႇၽွၼ်းလီ ပႃႇရမီႇ ၼႂ်းၸၢတ်ႈပၢၼ်ၵူၼ်း ပိူၼ်ႈၵေႃႈတေလႄႉၵၼ် ၽိင်ႈထုင်းတၢင်းႁၢင်ႈလီ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၼႂ်းၸၢတ်ႈပၢၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင် ဢၼ်ဝႃႈၼၼ်ႉ ၶိူဝ်းတႆးႁဝ်း ပိူၼ်ႈတေမီး ၽိင်ႈထုင်းတၢင်းႁၢင်ႈလီ ၵၢၼ်ဢၢပ်ႇမႄႈၼမ်ႉပီ ၵၢၼ်လွင်းၶဝ်ႈသွမ်းသၢၼ် ပွႆးသွမ်းတေႃႇလူင် ပွႆးလၢဝ်ဝီးတဵင်ႈ လၢဝ်ဝီးတဵင်ႈၵေႃႈ ပွင်ႇဝႃႈ လၢဝ်ၵူႈႁူၺ်ႇႁူၺ်ႇ ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁု တၢင်းၼူၺ်ႇတၢင်းလႃႈ ဢင်ႇၵႃႇ ပွၵ်ႈတေႃႇႁူး ၵျႃႇတေႇ သွၵ်ႇ ၵျႃႇၸၼေႇ ယႃႇႁုၵေႃႈ ပွၵ်ႈတေႃႇႁူးၵၢင်ၶိုၼ်း ပႅတ်ႇယႃႇႁု တေမႃးၸုတုမ်ပွင်လေႃးၵၼ် ၼႂ်းဝၼ်းလိူၼ် 10 မႂ်ႇ ၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်ႉၶိူဝ်းတႆး ပိူၼ်ႈတေလႄႉၵၼ် တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်သေလႄႈ ၽိတ်ႈပၢင်းသူးတွင်း တိူင်ႇၵၢဝ်ႇထိုင်လိူၼ် တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် ဢမ်ႇဝႃႈပဵၼ်မၢဝ်ႇပဵၼ်သၢဝ် ပဵၼ်လုၵ်ႈလဵၵ်ႉလုၵ်ႈလႅင် ဢမ်ႇဝႃႈမီးၼႃႈႁိူၼ်းတႃယေးၽူဝ်မေး ယူႇလူၺ်ႈၵၼ်ၵေႃႈယဝ်ႉ ပေႃးလႆႈသူးတွင်းတိူင်ႇၺႃးလိူၼ် 10 မူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁဝ်းတေမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ဢဝ်ပိင်ႇၺႃႇၺၢၼ်ႇ ဢွၼ်ႁူဝ်ထူဝ်းတၢင်း လူင်းဢလၢင်း ႁဵတ်းႁၢင်ႈသၢင်ႈပွင်လွင်ႈလႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပၼ်ပိင်ႇၺႃႇၺၢၼ်ႇႁဝ်းယဝ်ႉ။ တၢင်းတုၵ်ႉၶ ယၢပ်ႇၵိၼ်းယိင်းၸၢႆးႁဝ်းၶႃႈ တုၵ်ႉၶၼၼ်ႉ မၼ်းတေဢေႇ တၢင်းတႄႇတၢင်းတင်ႈ လွင်ႈသုၶ ၶျၢမ်းသႃႇ တၢင်းမၢၵ်ႈမီးလီ ပဵၼ်တူဝ်တွၼ်ႈ ပုၼ်ႈၽွၼ်းသူးတွင်းတိူင်ႇၺႃးလိူၼ်မူၼ်းယဝ်ႉ ႁဝ်းၶႃႈတေမီးတၢင်းသုၶ ၶျၢမ်းသႃႇ ယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးပိူၼ်ႈႁူမ်ႈလူၺ်ႈၵၼ် သၢင်ႈၸွမ်းၵၼ် ၵွပ်ႈပိူဝ်ႈဝႃႈ ပဵၼ်ၽွင်းယၢမ်း ၼႂ်းၵႄႈၵၢင်ဝႃႈ ပေႃးပဵၼ်လိူၼ် 10 မူၼ်း ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈ သၢင်ႈၵုသူဝ်ႇၽွၼ်းလီၸွမ်းၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵေႃႈယဝ်ႉၼေႃႈ။ ၼႂ်းဝၼ်းၼၼ်ႉ ပေႃႈမႄႈတႆႈပၼ်လုၵ်ႈလၢင်း လုၵ်ႈလၢၼ် လုၵ်ႈလၢင်းတႆႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၽူႈမီးၵုင်ႇမီးမုၼ်ၵေႃႈ ယႃႇပေလိုမ်းၶႃႈ။ ႁဝ်းႁၼ်ဝႃႈ ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၼွင်ႉယိင်းၼွင်ႉၸၢႆး ၼွင်ႉၶူၺ်ၼွင်ႉပႂ်ႉႁဝ်းၼႄႇ ၶဝ်ဢမ်ႇပွင်ႇၸႅင်ႈလႅင်းႁႅင်း ၵုမ်ႇလူၺ်ႈၵိၼ်ၵိၼ်လႄႇလႄႇ ဢမ်ႇတဵမ်တင်း တီႈၼင်ႈတီႈၵွၼ်း တီႈၼွၼ်းတီႈယူႇ တီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ငိုၼ်းၶမ်းၵေႃႈ တုၵ်ႉတုၵ်ႉယွၼ်းယွၼ်းၵၼ်ယူႇတႃႇသေႇ ၸႃႉၸိူဝ်းၼႆႉ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢမ်ႇဢဝ်ၵႅတ်ႉဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း ပေႃးပိူၼ်ႈႁဵတ်းမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး ပေႃးပိူၼ်ႈမီးၽူဝ်မေး မၼ်းသမ်ႉတေၵႂႃႇၵူတ်ႉဢဝ်ပိူၼ်ႈ ၸႃႉၸိူဝ်းၼႆႉ လူဝ်ႇတႆႈၼႃႇၶႃႈ လိူၼ်မူၼ်း တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ ၽူႈလႂ် တႅမ်ႈၼႃႇမၸိုဝ်ႈသဵင်သႂ်ႇ တီႈလႅမ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႅမ်ႈတီႈဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈသေလႄႈ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ႁူပ်ႉထူပ်းထုၵ်ႇၺႃး ၼႂ်းလိူၼ် 10 မူၼ်း လၢဝ်ဝီႇတဵင်ႇ ပီႈၼွင်ႉႁဝ်းၶႃႈၼေႃႈ။ လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် တင်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တေလႆႈမႃးပဵၼ်သၢၵ်ႈသေႇ တင်းတႄႇသူးတွင်းတိူင်ႇၵၢဝ်ႇ ထိုင်လိူၼ်တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်ၼေႃႈ ယူႇယၢၼ်ၵႆၵၼ်ၼႆၵေႃႈ ၼႅတ်ႈၶႃႈ ၼႅတ်ႈပုၵ်ႉၸေႃႇမႃးဝႆႉ တႃႇတီႈတေလႆႈတႆႈ ၼႂ်းဝၼ်းလိူၼ် 10 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးလိူၼ် 10 လွင်ႈၵႂႃႇ ၵမ်းၼၼ်ႉၵေႃႈ ပိူၼ်ႈတေႁၢင်ႈႁႅၼ်းၵၼ်ယဝ်ႉ ၵမ်းၼၼ်ႉဝႃႈ ႁၢင်ႈႁႅၼ်းၵျွင်းၽြႃး ၸႃႉၸိူဝ်းၼႆႉ လွင်ႈတေပူၵ်းၶဵင်ႇတၢင်ႇပုတ်ႈလႆႈ ဝၼ်းလႂ်ၸမ်တေဢွၵ်ႇဝႃႈ ၸႃႉၸိူဝ်းၼႆႉ ပေႃးၼင်ႇၼၼ် တၢင်းပဵၼ်ယူႇႁဝ်း ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ဢွၼ်ၵၼ်သူးတွင်းတိူင်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 7 လိူၼ် 10 မႂ်ႇၶိုၼ်ႈ 15 ၶမ်ႈၼၼ်ႉၶႃႈ။ ဝဵင်းၶုၼ်ယူမ် ပုၵ်ႉၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈသွမ်ႈမႄးၽူင်းမိုဝ်းထိုဝ်ၼၼ်ႉၶႃႈ ၼႃႈၵျွင်းဝတ်ႉၵမ်ႉၵေႃႇ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇပုၵ်ႉၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႉၸေႃႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး။ ၼႂ်းဝဵင်းၼွၵ်ႈဝဵင်း ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ဢေႃႈ ပုၵ်ႉၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆးၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ဢွၼ်တၢင်းတီႈတေထိုင်သေႇဝဵၼ်ႇ တီႈဝၢၼ်ႈမႄႈၼႃႉ ဝၢႆႇၼႃႈၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်းႁဝ်းၶႃႈ ၸရိယႃးသိင်ႇၵိူဝ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဢၼ် ဢေႃႈ လုၵ်ႈ လၢၼ်ၶႃႈ မၼ်းပဵၼ်လုၵ်ႈဝၼ်းၽတ်း ယဝ်ႉၵေႃႈ တေလႆႈတဵၼ်းမိူဝ်ႈလႂ် ၸင်ႇတေလႆႈၼႆၶႃႈဝႃႈ။ ၶႅမ်ႉၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ ၶဝ်ပုၵ်ႉၸေႃႇတၢင်းမႄႈတႅင်ပုၼ်ႉၼေႃႈ။ တီႈထွပ်ႉပႃႇပိူဝ်ႇၼႆႉ။ ဢေႃႈ ၸဝ်ႈၶႃႈ။ တီႈသႅင်ႇၵႅတ်ႇၶူၼ်ႁူဝ်ၼၼ်ႉၼႃႇလုၵ်ႈၼႃႇ။ ဢေႃႈ ဢေႃႈ ဢေႃႈ။ ၵႆႉတီႈပိူၼ်ႈတတ်းၶူၼ်ႁူဝ် တီႈၸဝ်ႈမိူင်းၼၼ်ႉဢေႃႈ။ ၼၼ်ႉၼႃႇ တီႈသႅင်ႇပိူၼ်ႈၵႅတ်ႇၶူၼ်ႁူဝ်ၼၼ်ႉၼႃႇ။ ဢေႃႈၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢေႃႈၶႃႈ။ မႄႈတႅင်ၼႆႉ ယူႇတၢင်းလႂ်ၼႆႉ ယူႇဝၢၼ်ႈဢီႈသင်။ ဢၼ်ႁဝ်းၵႂႃႇပုၵ်ႉၸေႃႇမႄႈတႅင်ယဝ်ႉၵေႃႈ ႁဝ်းယူႇတၢင်းမႄႈလိမ်းဢေႃႈ။ ဢေႃႈ ၵႂႃႇတေႃႇၶႃႈ ႁဝ်းယူႇတၢင်းလမ်းပူၼ်းၼႆႉၶႃႈဢေႃႈ။ ႁဝ်းၵႂႃႇပုၵ်ႉၸေႃႇၵႂႃႇပုၼ်ႉမႃးဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈၼေႃႈ။ ဢေႃႈၶႃႈ။ သူးတွင်းတိူင်ႇ သၼ်ႇတႃႇၵၢင်ၸႂ် ပၢတ်ႈထၼႃႇ ႁႂ်ႈၸဵဝ်းႁွတ်ႈၸဵဝ်းၽႅဝ်သေၵမ်းၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ မႂ်ႇသုင်ၶႃႈ ၶႃႈ။ ဢေႃႈၶႃႈ ၸူမ်းၶႃႈ ယိၼ်းၸူမ်းၶႃႈ။ သုင်ၶႃႈ။ သုင်ၶႃႈပေႃႈ။ ၶႃႈ ၶႂ်ႈထၢမ်ဝႃႈ လဵင်ႉၸဝ်ႈတီႈၸွမ်းၼႃႈၼၼ်ႉ ၼၼ်ႉၼႃႇၶႃႈ။ ႁႅင်းၵေႃႈ ႁႅင်းႁႃႉၵေႃႈ။ လဵင်ႉၸဝ်ႈတီႈၸွမ်းၼႃႈၵၢၼ်ၼႃႈငၢၼ်းၼေႃႈ။ တေ ဝၼ်းထီႉ 4 ဝၼ်းထီႉ 4 ဝၼ်းထီႉ 6 လႆႈလီၶႃႈ။ ဢေႃႈၶႃႈ ၸူမ်းဢေႃႈၶႃႈပေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းႁၢင်လူင်ၼႆႉဢေႃႈ။ ပုၵ်ႉၸေႃႇတဵၼ်းတၢင်းလႂ်လႃႇၼႆႉ ပီႈၼွင်ႉႁၢင်လူင်ၼႆႉ။ မိူဝ်ႈလဵဝ်ၵေႃႈ ဢဝ်တီႈဝတ်ႉသီသုၽၼ်းၼႆႉဢေႃႈ။ ဢေႃႈ တီႈၼႃႈၵျွင်းဝတ်ႉသီသုၽၼ်း မႃးလႆႈသမုၼ်ၽႆးၼေႃႈ။ ဢေႃႈၶႃႈ။ မိူဝ်ႈၵူႈၵေႃႉတႄႉၵေႃႈ ဢဝ်ဝတ်ႉၽြႃးသိင် ယဝ်ႉၵေႃႈ မႃးဢဝ်ဝဵင်းၵုမ်းၵၢမ်းဢေႃႈ။ မိူဝ်ႈလဵဝ်တႄႉ ဢဝ်ထိမ်းၸမ်ၸမ်ၼႆႉၶႃႈ။ လႆႈၼပ်ႉယမ် လႆႈၵူဝ်းၵႂၢႆႇ ဝိၼ်ဝၢႆႇၵႂႃႇတၢင်းလႂ် ႁဵတ်းတေႃႇၵေႃႈ မၼ်းမၢၵ်ႈမီးလီပဵၼ် ၵတ်းယဵၼ်ထူဝ်းတွၼ်းၵႂႃႇၼႃႈၼႃႈ။ ၶႃႈ မႂ်ႇသုင်ၶႃႈ။ ဝၼ်းထီႉၵေႃႈ ဝၼ်းထီႉ 4 ဝၼ်းထီႉ 4 ဝၼ်းထီႉ 6 လုၵ်ႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ မႂ်ႇသုင် မႂ်ႇသုင် ယိၼ်းလီလုၵ်ႈ။ ၶႃႈ။ ၸွႆႈၼၢင်းသိူဝ်းမူၼ်ႈၸႂ် မွင်ၸႂ်ၸွမ်ၸၢႆး လိူၼ်လႅင်းႁူၺ်ႈၵွပ်ႈသင် ၵၢမ်ႇႁၵ်ႉဢွၼ်ႇၼၢင်းပေႉႁၢႆၼႆ ႁိုဝ်တေႁၼ် ၶိုၼ်းဝၼ်းၸၢႆးလၢတ်ႈယွၵ်ႇ ၵႂၢမ်းႁၵ်ႉၸၢႆးလၢတ်ႈမွၵ်ႇတႂ်ႈလိူၼ်လႅင်း တူၺ်းၶိုၼ်းယၢမ်းၼႆႉ ႁိုင်လိူၼ်ႁိုင်ပီ ၶၢဝ်းယၢမ်း တေဢမ်ႇထႅမ်ၸွႆႈၼၢင်း တႃႇတေႁႂ်ႈတဵမ်ထူၼ်ႈ ၼင်ႇၵၢင်ၸႂ်မီး မိူဝ်ႈယၢမ်းၵႆၸၢႆး ၶၢဝ်းယၢမ်းၸိူင်ႉၼႆ။ ယွၼ်းသူးမွင်းႁႂ်ႈ ထိုင်မိူဝ်ႈၸၢတ်ႈလႂ် ၵၢမ်ႇပၢၼ်ႁၵ်ႉႁဝ်း ယွၼ်းႁႂ်ႈမိူဝ်ႈ ၵၢင်ၸႂ်ဢဵၼ်ဢၢၼ်း မုင်ႈမွင်းႁၵ်ႉႁူမ်ႈလဵဝ် ယႃႇႁႂ်ႈၼင်ႇၶၢဝ်းယၢမ်းၸၢတ်ႈၼႆႉ တေႃႈလဵဝ်ၸိုင် ၸၢႆးလိုမ်းမိူင်းႁၵ်ႉဢွၼ်ႇ ၼွၼ်းလပ်းယဝ်ႉ တေဢမ်ႇၽၼ်ၶွပ်ႈၼၢင်း တူၺ်းၶိုၼ်းယၢမ်းၼႆႉ ယၢၼ်ႁိုင်ၼႆၸိုင် ၶၢဝ်းယၢမ်း ၶွပ်ႈၶူပ်ႇလၢႆပွၵ်ႈမႃး တႃႇတေၶွႆႈၵၼ်ထႅင်ႈ ဢမ်ႇၸၢင်ႈယဝ်ႉၸႂ် လိူဝ်သေလႆႈယွၼ်းသူးဝႆႉၸၢတ်ႈၼႃႈ။ ယွၼ်းသူးမွင်းႁႂ်ႈ ထိုင်မိူဝ်ႈၸၢတ်ႈလႂ် ၵၢမ်ႇပၢၼ်ႁၵ်ႉႁဝ်း ယွၼ်းႁႂ်ႈမိူဝ်ႈ ၵၢင်ၸႂ်ဢဵၼ်ဢၢၼ်း မုင်ႈမွင်းႁၵ်ႉႁူမ်ႈလဵဝ် ယႃႇႁႂ်ႈၼင်ႇၶၢဝ်းယၢမ်းၸၢတ်ႈၼႆႉ တေႃႈလဵဝ်ၸိုင် ၸၢႆးလိုမ်းမိူင်းႁၵ်ႉဢွၼ်ႇ ၼွၼ်းလပ်းယဝ်ႉ တေဢမ်ႇၽၼ်ၶွပ်ႈၼၢင်း တူၺ်းၶိုၼ်းယၢမ်းၼႆႉ ယၢၼ်ႁိုင်ၼႆၸိုင် ၶၢဝ်းယၢမ်း ၶွပ်ႈၶူပ်ႇလၢႆပွၵ်ႈမႃး တႃႇတေၶွႆႈၵၼ်ထႅင်ႈ ဢမ်ႇၸၢင်ႈယဝ်ႉၸႂ် လိူဝ်သေလႆႈယွၼ်းသူးဝႆႉၸၢတ်ႈၼႃႈ။ ဢေႃႈၶႃႈ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တင်းၵျေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸိူဝ်းၸၢတ်ႈထွင်ႇထၢမ် တိုၵ်ႉပဵၼ်မႄႈမၢၼ်း ၸွင်ႇတေၵူဝ်းၵႆႇ တႆႈလိူၼ်မူၼ်းလႆႈ ပုၵ်ႈၸေႃႇလႆႈ တႆႈလႆႈလီ တေပဵၼ်ၽွၼ်းလီ တေႃႇတင်းသၽႃႇဝ ၼႂ်းၸၢတ်ႈပၢၼ်ၵူၼ်းၶႃႈ။ မိူၼ်ၼင်ႇမွင်ၵေႃႉတူၺ်းလႄႈ လုၵ်ႈပိူၼ်ႈ ဢလူဝ်း ၵိူတ်ႇဢွၵ်ႇတွင်ႉမႄႈမႃး ယူႇလီမၢၵ်ႈမီး မဝ်ႇၵႃႈတၢင်းၵဵဝ်ႇၸႃး ၵေႃႈဢမ်ႇႁိူင်းၵိူင်း ၼႂ်းမႃႇမီႇဝၢၼ်ႈမိူင်း ဢမ်ႇမိူၵ်ႈဢမ်ႇလိူင်း ဢမ်ႇတိုဝ်ႈဢမ်ႇတၼ်း ဢမ်ႇဝႃႈယၢပ်ႇဝႃႈယၢပ်ႇ ၵွပ်ႈပိူဝ်ႈဝႃႈ ပေႃႈမႄႈၼၼ်ႉ လူလွမ်လုမ်းလႃး ၸဵမ်မိူဝ်ႈတိုၵ်ႉမႃးတႄႇသၼ်ႇထေႇ ၼႂ်းတွင်ႉမႄႈ ဢူဝ်း တႆႈပၼ်လႆႈလီၼႃႇၶႃႈ လိူၼ်မူၼ်း ၵွပ်ႈပိူဝ်ႈဝႃႈ ပဵၼ်သၢႆမႁႃႇမႅတ်ႉတႃႇ တႃႇႁဝ်းၶႃႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တီႈႁဝ်းတေႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇႁႂ်ႈၽႂ်တႃႇတီႈတေမႃးႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတီႈႁဵတ်းမႃးႁႃလႆႈ တေလႆႈၸႂ်ႉ တေလႆႈၸၢမ်း တေလႆႈႁပ်ႉၶၢမ်ႇၽွၼ်းလီ တီႈလႆႈႁဵတ်းႁၢင်ႈသၢင်ႈပွင်ဝႆႉၵေႃႈ တၢင်းလီၸႃႉ ၸိူဝ်းၼႆႉ တေၶိတ်းတူၵ်းသႂ်ႇ လုၵ်ႈလၢင်းလုၵ်ႈလၢၼ်ၵႂႃႇ ဝၼ်းတႃႇမိူဝ်းၼႃႈ တေမႃးသိုပ်ႇသၢၼ်ဢဝ် ၸိူဝ်ႉၶိူဝ်းပေႃႈမႄႈ ဢုၵ်ႉၸႃႇပိၵ်ႉၸေး ႁိူၼ်းယေး တေယူႇၼႂ်းၵမ်ႇၽႃႇလေႃးၵ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ၵေႃႈ တေမေႃႁႃၵိၼ်ႁႃယမ်ႉ တေမေႃယူႇလူၺ်ႈလႆႈ ၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ တႆႈပၼ်လႆႈလီၼႃႇၼေႃႈ။ မိူၼ်ၼင်ႇပီႈၼွင်ႉၶျႆးပၵၢၼ် မိူင်းၽၢင် ဢၼ်ၼႆႉ ပိူၼ်ႈပွင်ႇၸႂ်လီၶႃႈ 9 ပီပၢႆ ပေႃးၸေးလေးတႆႈမႃးတႃႇသေႇ ၶျႆးပၵၢၼ် မိူင်းၽၢင် မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူႇမႃႇ ပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽူႈယူႇတီႈ ႁိူၼ်းမႄႈထဝ်ႈၶီႇထူဝ်ႇၽူး ႁၢင်ႈဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မိူဝ်းပုၵ်ႈၸေႃႇတီႈ သၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆႈတႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉမိူင်းပၢဝ်ႉ တဵၼ်းႁွမ်ၸဝ်ႈၶုၼ်သိၵျႃး ၸွင်ႇပႃႈမီးၼႄ ပေႃႈၸေးလေး ၵႂၢမ်းတၼ်းၶိုတ်းပိူၼ်ႈၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ တီႈသႅင်ႇၼၢင်းဢႃးၽႃး ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် တီႈပိူၼ်ႈၶၢႆပပ်ႉလိၵ်ႈ ၵူႈမဵဝ်းမဵဝ်းၼၼ်ႉၼႃႇ တူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇမႃးဢေႃႈ ပေႃႈၸေးလေး တေၽႆးၸပ်းတဵၼ်းတႆႈၸွင်ႇလႆႈ မိူဝ်ႈၽုၵ်ႈဢမ်ႇလီတႆႈၶႃႈ ပုၵ်ႈၸေႃႇမႃးဝႆႉလႆႈ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႇၼေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 5 ပဵၼ်ဝၼ်းပႅတ်ႇၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်းၼႆလႄႈ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်း ပီၼႆႉ ပဵၼ်ၽူႈမီးၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ လုၵ်ႈဝၼ်းဢူၼ်ပိူဝ်ႉ တေႁဵတ်းဢီႈသင်ၵေႃႈ ယႃႇပေၵိုင်ႉၵၢင်ႇ လႃႈလီႈႁဵတ်းၵႂႃႇ။ ၵူၺ်းၼႃႇဝႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉၼႄႇ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ပဵၼ်ၵူၼ်းၵျႃႇသပတေး ဝၼ်းၽတ်း ၺႃးဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်သုင်းသွင်ၸႂ်ႉ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ၼင်ႇႁိုဝ်ဢႃႇၼႃႇ ဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်းသွင်ၸႂ်ႉ သီသွမ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်သိမ်းၼမ်လိူင်ႇလႆႈ လႄႇၵၼ်သုင်းသွင်ၸႂ်ႉ သီလႅင် သီပိူၵ်ႇ မၢၵ်ႇၸွၵ်း သီၶမ်း။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ၸႂ်ႉ သီၶၢဝ် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ ၵၢမ်ႇၸတႃႇ ဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈၼေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ ၶႂ်ႈထူဝ်းမႃးထၢမ်။ ဢေႃႈ။ တေလႆႈဝႃႈ ၵူၼ်းဝၼ်းသဝ်လႄႈ ဝၼ်းဢင်းၵၢၼ်းၼႆႉ ဢွၵ်ႇလူတ်ႉလႆႈဝၼ်းလႂ်ၽွင်ႈၶႃႈ။ ပေႃးဝၼ်းၸၼေႇ ဝၼ်းသဝ်လႄႈ ဝၼ်းဢင်းၵၢၼ်း ၵႂႃႇသိုဝ်ႉဝၼ်းတၼင်းလႃႇလုၵ်ႈ၊ ဝၼ်းတၼင်းလႃႇ ဝၼ်းၸၼ် တီႈ 8 ၼႃႇ။ ဝၼ်းထီႉ 8။ ဢေႃႈၶႃႈ ဢေႃႈၶႃႈ။ ၶႃႈ လႄႈၵေႃႈ လႆႈဝၼ်းလႂ်ၽွင်ႈထႅင်ႈၶႃႈ။ ဢဝ်ဝၼ်းထီႉ 8 ပေႃးဢမ်ႇတၼ်းဝၼ်းထီႉ 8 ၸင်ႇၵွႆႈဝႃႈၵၼ်လႄႈလုၵ်ႈၼႃႇ။ ဢေႃႈ ဢေႃႈ ၶႃႈ။ ဝၼ်းထီႉ 8 ၼၼ်ႉ မၼ်းၶႅမ်ႉၼႃႇ ဢွၼ်တၢင်းၵၢင်ဝၼ်းတဵင်ႈၼေႃႈ။ ဢွၼ်တၢင်းၵၢင်ဝၼ်းတဵင်ႈၼႆႉၶႃႈၼေႃႈ။ တေဢဝ် 8 မူင်းၶႂၢႆး ၵႂႃႇႁႃၵၢင်ဝၼ်းတဵင်ႈၼႃႇလုၵ်ႈၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇၵဵင်းမႆႇဢေႃႈ။ ၵဵင်းမႆႇ ၸႃႇတိမိူင်းလႂ်လႃႇၼႆႉ။ ၶူဝ်လမ်ၶႃႈ။ ပီႈၼွင်ႉၶူဝ်လမ် ပီႈၼွင်ႉၶူဝ်လမ်ၼႆႉ ၽုၵ်ႇၸေႃႇတဵၼ်းတီႈလႂ်။ တီႈၵဵင်းမႆႇၼႆႉ တႄႉၵေႃႈ ဢဝ်တီႈဝတ်ႉၽြႃးသိင်ႇဢေႃႈ။ ဢေႃႈ တီႈဝတ်ႉၽြႃးသိင်ႇၼႆႉၼေႃႈ။ ဢၼ်ၼႆႉ ပေႃးယူႇၵဵင်းမႆႇၼႆႉၵေႃႈ ပုၵ်ႉတႄႉ တီႈဝတ်ႉၽြႃးသိင်ႇၵေႃႈလႆႈ ဝဵင်းၵုမ်ၵၢမ်ၵေႃႈလႆႈ မီးသွင်တီႈၼႃႇ။ ဢေႃႈၶႃႈ။ ပေႃးဢမ်ႇတၼ်းဝၼ်းထီႉ 8 ၼၼ်ႉၵေႃႈ ၸင်ႇၵွႆႈထၢမ်ထႅင်ႈၵမ်းၼေႃႈ။ ဢေႃႈၶႃႈ။ ၸဝ်ႈမွၵ်ႇၶႃႈ။ ယိၼ်းလီလုၵ်ႈ မႂ်ႇသုင် မႂ်ႇသုင်ၶႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸၢႆးလဵၵ်ႉ ဢၼ်ၶႃႈ တေတႆႈတဵၼ်းၼၼ်ႉ ၵူၼ်းဝၼ်းၸၼ်တဵၼ်းၼၼ်ႉ တႆႈလၢႆဝၼ်းလႄႈဢေႃႈ။ ဢေႃႈ မီးဝၼ်းထီႉ 4 ယဝ်ႉ ဝၼ်းလိူၼ်မူၼ်းၶႃႈၼေႃႈ။ ဢေႃႈ ဝၼ်းထီႉ 4 မိူဝ်ႈၼႆႉယဝ်ႉၵေႃႈ ဝၼ်းလိူၼ်မူၼ်း၊ ဝၼ်းထီႉ 7 ဝၼ်းလိူၼ် 10 မူၼ်းလၢဝ် ဝီႇတဵင်ႇၼႃႇ။ ဢေႃႈၶႃႈ။ ပုၵ်ႈၸေႃႇတီႈလႂ်မႃးၶႃႈလႃႇ။ ၶႃႈ မီးဝၢၼ်ႈထုင်ႉလူင် ဢၼ် ဢမ်းၽိူဝ်းပၢင်မၢၵ်ႇၽႃဢေႃႈ။ ဢေႃႈ ပၢင်မၢၵ်ႇၽႃ ပုၵ်ႈၸေႃႇတီႈၼၢင်းၵၼ်ယႃးၼေႃႈ။ ဢေႃႈၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢေႃႈၶႃႈ။ ၸေႈလိူင်ၽၢႆႇသၢႆႉ ဢၼ် ၸေႈလိူင်ဝႆႉၽၢႆႇၶႂႃ ၶႃႈ ၸေႈၽိူၵ်ႇဝႆႉၽၢႆႇသၢႆႉၶႃႈ။ ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ ဢၼ် ဢေႃႈ ပိူၼ်ႈ ဢၼ်ၶႃႈတေႁဵတ်းပၼ်လုၵ်ႈၶႃႈ တီႈၵေႃႈႁဵၼ်း တီႈၽၢႆႇသွပ်ႇၽၢႆႇၼႆႉၼႆဢေႃႈ။ ဢေႃႈ တႆႈပၼ်ဝၼ်းလိူၼ်မူၼ်းၶႃႈ လုၵ်ႈႁဝ်းၼေႃႈ။ ဢေႃႈၶႃႈ။ လိူၼ်မူၼ်း ဝၼ်းထီႉ 7 ၼႆႉၼႃႇ ႁၢင်ႈႁႅၼ်းၼႃႇ။ ဢေႃႈၶႃႈ။ ၵၢင်ၶမ်ႈၶႃႈၼႆႉ ၵၢင်ၼႂ်။ ၵၢင်ၼႂ်လႄႈ ၵၢင်ၶမ်ႈလႄႈ တင်းသွင်ၶိင်ႇၶႃႈ။ ပေႃးၵၢင်ၼႂ် ဢွၼ်တၢင်း 9 မူင်း၊ ပေႃးၵၢင်ၶမ်ႈ ထႅဝ် 7 မူင်း 9 မိၼိတ်ႉၼေႃႈ။ ဢေႃႈၶႃႈ။ ၶႃႈ ၶႃႈ။ ဢေႃႈၶႃႈ ၶွပ်ႈၶုၼ်းၼမ်ၼမ် ဢေႃႈၶႃႈ။ ၶႃႈ မႂ်ႇသုင် ယိၼ်းလီ။ မႂ်ႇသုင်ၶႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၸူမ်းသိူဝ်းၸွမ်း ၶွပ်ႈၶုၼ်းမုၼ်တၢင်းႁူမ်ၸူမ်းႁပ်ႉတွၼ်ႈ ၶူးၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉၵဵင်းႁၢႆး မႄႈလဵင်ႉ တၢင်းလွင်ႈၶုၼ်ၼေႃႈ။ ႁဝ်းၶႃႈတႄႉ ယုမ်ႇယမ်တႄႉ ၼပ်ႉယမ်တႄႉ ပေႃးၸႂ်လီ တၢင်းႁႃၵိၼ်ႁႃယမ်ႉႁဝ်းၶႃႈ ဢမ်ႇတူၵ်းယၢပ်ႇတူၵ်းၽိုတ်ႇ ဢမ်ႇတူၵ်းယၢပ်ႇတူၵ်းၵိၼ်ယဝ်ႉၶႃႈ။ မိူဝ်ႈလဵဝ်ၵေႃႈ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈၶၢတ်ႈယူႇယဝ်ႉၶႃႈ။ ႁိူၼ်းယေးၵေႃႈ မီးၽူဝ်မေး ႁၵ်ႉၵၼ်ပႅင်းၵၼ်ၶႃႈ။ ဝၼ်းသိၼ်ဝၼ်းၽြႃး ၼႂ်းဝႃႇမႃးၼႆႉၵေႃႈ ၵႂႃႇၵၼ်ႇၵႂႃႇၵျွင်းၸွမ်းၵၼ်ၶႃႈ။ လုၵ်ႈလၢင်းၵေႃႈ ဢမ်ႇတိုဝ်ႉတၼ်ဝႃႈယၢပ်ႇဝႃႈယၢပ်ႇ ဢမ်ႇလႆႈတၢပ်ႈၵႂႃႇၵႃႈဝႃႈၵႃႈပဵၼ်။ ၽေးၶဵၼ်ဢၼ်ဝႃႈၼၼ်ႉၵေႃႈ ဢမ်ႇလႆႈမႃးၸမ်တၢင်းပဵၼ်ယူႇႁဝ်းၶႃႈ ႁဵတ်းတေႃႇၵေႃႇမၢၼ်ႇဢေႃႈ။ ၸူမ်းၸွမ်းၶႃႈ ၵွပ်ႈပိူဝ်ႈယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ပိူၼ်ႈၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ဝဵင်းၵဵင်းႁၢႆး ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈၶႃႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃး ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ႉ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ်ဢေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၵမ်တႅမ်ႈ တီႈၵႂၢမ်းတၼ်းၶိုတ်းပိူၼ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶိုင်ပွင်ပၼ်ယဝ်ႉၶႃႈ။ ၵႂႃႇပုၵ်ႈၸေႃႇလႆႈယဝ်ႉ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄးၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈၼေႃႈ တီႈလႆႈယူႇတၢင်းႁၢင်လူင် ပီႈၼွင်ႉတၢင်းလွႆသၵဵတ်း ပီႈၼွင်ႉမႄႈၵႃႉ ပီႈၼွင်ႉသၼ်ၵမ်ပႅင် ဢွၼ်တၢင်းသုတ်း မိူဝ်ႈႁဝ်းၶႃႈဢမ်ႇပႆႇလႆႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် တုၵ်ႉၶၼႃႇ ပေႃးၸေးလေး ယၢပ်ႇၵိၼ်းၼႃႇၶႃႈ ၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈပေႃးဢမ်ႇမဵတ်ႉတႃႇဢီးလူတေႃႇႁဝ်း ပၢၼ်ၵူၼ်းႁဝ်း ပိူၼ်ႈထၢင်ႇလဵၵ်ႉထိူမ်လူင် ပိူၼ်ႈပေႃးဢမ်ႇၶႂ်ႈယၵ်ႉတူၺ်းၼႃႈ ပိူၼ်ႈပေႃးဢမ်ႇၶႂ်ႈဢုပ်ႇတေႃႇႁဝ်း။ ၵူၺ်းၼႃႇဝႃႈ မိူဝ်ႈလဵဝ် ႁဝ်းၶႃႈၵူဝ်းၵွႆႇတႆႈမႃးလႆႈ 6 ပီပၢႆယဝ်ႉဝႃႈ ပဵၼ်ပုၼ်ႈၽွၼ်းလီၼႃႇ ၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈၵေႃႈယၵ်ႉတူၺ်းႁဝ်း ဢုပ်ႇတေႃႇႁဝ်း မႃးတၢၼ်ႇႁဝ်းပဵၼ်ၵူၼ်းၵေႃႉၼိုင်ႈ။ ၼၼ်ႉၵွပ်ႈပိူဝ်ႈဝႃႈ ၵုသူဝ်ႇၽွၼ်းလီ ပႃႇရမီႇ တီႈလႆႈယွၼ်းသုတ်းထွင်ႇတိူင်ႇ တီႈလႆႈၵူဝ်းၵွႆႇတႆႈ လႆႈထွင်ႇပိူင်ပၼ်ၵၢမ်ႇ ၸတႃႇဝႃႇသၼႃႇႁဝ်း။ ပေႃးၸိူင်ႉၼင်ႇၼၼ် ႁဝ်းထိုင်ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း ၸႂ်ၸပ်းယူႇတၢင်းၽွၼ်းလီ တႃႇတီႈတေႁဝ်းၶႃႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵၢမ်ႇၸတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ တၢင်းႁဵတ်းတၢင်းသၢင်ႈပွင်ႁဝ်း ၵုသူဝ်ႇၽွၼ်းလီဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ ႁဵတ်းမိူဝ်ႈၼႆႉ ၵိုင်ႉၵၢင်ႉလႆႈမိူဝ်ႈၼႆႉ ၵမ်းလဵဝ်ၶႃႈ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ တေလႆႈၸႂ်ႉၶိင်ႇၼႃႇလီႇၵွင်မွင်းယၢမ်း ပဵၼ်ႁူဝ်လိူၼ် ပဵၼ်ႁူဝ်ပီ ၽွၼ်းလီမၼ်းတေပေႃႇၶိုၼ်ႈမႃး မိူဝ်ႈဢယွႆႇႁဝ်းလႆႈၵႃႈႁိုဝ်လႃႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ မၼ်းတေပေႃႇမႃး မိူၼ်ၼင်ႇပေႃႈလဵင်ႉမူၵ်ႉၶူၵ်ႉလူင် မိူဝ်ႈလဵဝ်တူၺ်းဢဝ်လႄႈ ပိူၼ်ႈႁႃငိုၼ်းၼႆႉ တင်းၽူဝ်တင်းမေးၼႆႉ မိူၼ်ၼင်ႇပိူၼ်ႈမီးတူၼ်ႈငိုၼ်းဝႆႉ မိတ်းဢဝ်တၢင်းလႂ်ၵေႃႈပဵၼ်ငိုၼ်းၶႃႈ။ ၽူဝ်ၵႂႃႇၵႃႉၵႂႃႇၶၢႆၵေႃႈလႆႈငိုၼ်းၶဝ်ႈႁိူၼ်းမႃး မေးၵႂႃႇၵႃႉၵႂႃႇၶၢႆ လူတ်ႉၵေႃႈၵၼ်း ၵႃးၵေႃႈလမ် ၶၢင်ႈၶမ်ႈမႃး သူလႆႈၵႃႈႁိုဝ်မိူဝ်ႈၼႆႉ ႁဝ်းလႆႈၵႃႈၼႆႉ တူၺ်းဢဝ်လႄႈ မိူဝ်ႈလဵဝ်ၼႆႉ ပိူၼ်ႈပေႃးလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ၵွပ်ႈပိူဝ်ႈသင် ၵွပ်ႈပိူဝ်ႈယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ လႆႈၵူဝ်းၵွႆႇတႆႈ လႆႈၼပ်ႉယမ် လႆႈၵဵဝ်ႇၸႃး ပၢႆပေႃး လွင်ႈၵိၼ်လွင်ႈတၢၼ်း လၢတ်ႈမႃး ပေႃးၸႂ်လႆႈႁဵတ်းတၢင်းလႂ် တေပွင်ႇတႃႇသေႇ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင် ပုၵ်ႉၸေႃႇၶွင်တႄႉတႄႉလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃးပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ်ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၼေႃႈ တီႈသႅင်ႇလၢၼ်ႉသီတႃၽွၼ်း ၼႃႈၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်ႇ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉတၢင်းသၼ်ပူလူၺ်း ၼွင်ၵႅဝ်ႈ ႁၢင်လူင် ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း သႅင်ႇပိူၼ်ႈ တီႈပိူၼ်ႈမီးၶူဝ်းလူႇပႃၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၸေးၸုင်ႇယဝ်ႉ တီႈလႆႈတွင်ႈထၢမ်ၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈၶိုင်ပွင်ပၼ်ယဝ်ႉ။ ၼႂ်းၵႄႈၵၢင်ဝဵင်းၵဵင်းမႆႇ ပုၵ်ႉၸေႃႇလႆႈ ပေႃးပဵၼ်တီႈၵျွင်း တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းၵျႃႇသပတေး ဝၼ်းၽတ်း သိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပေႃးပဵၼ်ၵူၼ်းဝၼ်းၵျႃႇသပတေး ဝၼ်းၽတ်းၼေႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 5 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး ပဵၼ်လိူၼ် 10 မႂ်ႇၶိုၼ်ႈ 13 ၶမ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယပုၼ်ႉဢေႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် တီႈၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈလႆႈ။ ဢမ်ႇၼၼ် တေၵူမ်ႈၵွမ်ႈၼွမ်းဝႆႈတေႃႇ ငဝ်းမႆႉၺွင်ႇလီ ငဝ်းမႆႉၺွင်ႇထွတ်ႈ ငဝ်းမႆႉၺွင်ႇမျၢတ်ႈၵေႃႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း ပေႃးႁူပ်ႉထူပ်းၺႃးလိူၼ် 10 လိူၼ် 10 ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းပွၵ်ႉတေႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တေၸႃႉႁဵတ်းဢႅၵ်ႇၵေႃႇတင်ႈ ပုၵ်းတင်ႈႁူပ်ႉထူပ်းၺႃး ဝၼ်းသွၵ်ႉၵျႃႇလႄႈ ပွၵ်ႉတေႃႇႁူး ပေႃးလိူၼ် 10 ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ တႆးဝၼ်းလဵဝ်ၵၼ်ၼေႃႈ။ ၼႂ်းလိူၼ် 10 မူၼ်းလႃႇဝီႇတဵင်ႇ တၼင်းၼူၺ်ႇ ဝၼ်းတိတ်ႉ တီႈ 7 ၼၼ်ႉၶႃႈ ၵၢင်ၼႂ်လႆႈၵၢင်ၶမ်ႈလီၼေႃႈ။ ပီႈၼွင်ႉတၢင်းမိူင်းတႆး ပုၵ်ႉၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ်ႈမိူင်းဝႃႉ ပုင်ႇပႃႇၶႅမ်ဢေႃႈ။ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပေႃး ပွၵ်ႈၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တေမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်းၵႃလိ ၶုၼ်ၼိင်းၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်လႃႈသဵဝ်ႈ သီႇပေႃႉ ၵျွင်းမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၶဵဝ် ပွၵ်ႉၵဝ်ႈဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်။ ဢၼ်ၼႆႉတၢင်းမိူင်းတႆးၼေႃႈ တႆးဝၼ်းလဵဝ်ၵၼ်ၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 7 လိူၼ် 10 မူၼ်းၶႃႈ ဝၼ်းလႃႇဝီႇတဵင်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ပၢႆဢမ်ႇပေႃးတၢင်း တီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈၼွၼ်း တီႈၵွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း လွင်ႈႁႆႈလွင်ႈၼႃးလွင်ႈသူၼ် ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈဢမ်ႇမျၢတ်ႈဢမ်ႇမၢၼ်ၶႃႈၼေႃႈ။ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃး 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း တေသၼ်ထီႇယၢမ်း ပၢႆဢမ်ႇပေႃး ႁူပ်ႉထူပ်းၺႃးဝၼ်းၵုင်ႇယႂ်ႇ ဢႃႇၼႃႇယႂ်ႇသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း ၸိူဝ်းၸၢတ်ႈတီႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ ၵူဝ်းၵႆႇတႂ်ႈလိူၼ် 10 မူၼ်းၵေႃႈ ၵူဝ်းၵႆႇမႃးယဝ်ႉ ပုၵ်ႈၸေႃႇမႃးယဝ်ႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီၵဵဝ်ႇၸႃး ဢဝ်ၽႆးၸပ်းတဵၼ်းတႂ်ႈ ႁႂ်ႈၵႂႃႇတႂ်ႈတၼင်းၼူၺ်ႇ ဝၼ်းတိတ်ႉတီႈ 7 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ပၵ်းပိူင်ယိူင်းမၢႆ ယူႇၸမ်ၵႆ တၢၼ်ႇလႂ်သေတႃႉၼႆၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး မီးဢုၵ်ႉၸႃႇပိတ်ႉၸေး ငိုၼ်းၶမ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ ႁႂ်ႈလႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈတေႃႇပေႃးႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်း ၶိုၼ်ႈယႂ်ႇႁိူဝ်ႈႁိူင်းပိူင်းသႂ် တူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။